မႂ်ႇသုင်ၶႃႈ မႂ်ႇသုင်ၼွင်ႉၼွင်ႉၶဝ်။ ဝီႇတီႇဢူဝ်ႇတူဝ်ၼႆႉ တေပဵၼ်မႆႉၵိူဝ်ၶႃႈၼေႃႈ၊ မႆႉၵိူဝ်ႁေၵေႃႈ မီးတူဝ်ၽႅတ်ႈပႃးၶႃႈၼေႃႈ။ သရႃႉဢိူဝ်ႈၼေႃႈ၊ မေႃဢိူဝ်ႈ ငေႃႈမိူင်ႈ၊ မေႃဢိူဝ်ႈ ငေႃႈမိူင်ႈ ဢွၵ်ႇသဵင်ၸမ်ႈၼႃႈၼႃႈၼွင်ႉၼႃႈ၊ ပေႃးပဵၼ်တူဝ်သဵင်တႅမ်ႇ ႁဝ်းဢွၵ်ႇ ႁႂ်ႈႁူႉဝႆႉဝႃႈ ပဵၼ်သဵင်ၸမ်ႈၼႃႈၼေႃႈ။ မေႃဢိူဝ်ႈ ငေႃႈမိူင်ႈ၊ ရေႃဢိူဝ်ႈ ငေႃႈရိူင်ႈ၊ မႆႉဢဵၵ်ႇ ရိူင်ႈ၊ ရိူင်ႈၶႃႈ။ ပေႃးပဵၼ်တူဝ်သဵင်တႅမ်ႇ မႃးသႂ်ႇမႆႉဢဵၵ်ႇ တေဢွၵ်ႇသဵင်ၸမ်ႈတႂ်ႈၼႃႈ။ ၶေႃဢိူဝ်ႈ ငေႃႈၶိူင်ႈ၊ ၶိူင်ႈ၊ ၶိူင်ႈ။ ႁေႃလေႃဢိူဝ်ႈ ငေႃႈလိူင်၊ လိူင်။ ပေႃးမၼ်းမီးႁေႃႁိပ်ႇယူႇတၢင်းၼႃႈၼႆႉ ဢွၵ်ႇသဵင်သုင်ပႅတ်ႈယဝ်ႉၼႃႈ၊ ဢမ်ႇၸႂ်ႈသဵင်ၸမ်ႈၼႃႈၼႃႈ။ ပိၵ်ႉသမ်ႉဝႃႈ တူဝ်လေႃးလိၵ်ႈၼႆႉ တူဝ်လေႃးလိၵ်ႈၼႆႉ ပဵၼ်တူဝ်သဵင်တႅမ်ႇယူႇသေတႃႉၵေႃႈ ဢမ်ႇဢွၵ်ႇသဵင်ၸမ်ႈၼႃႈ ၸွင်ႇၼွင်ႉၶဝ်ႁၼ်။ မၼ်းမီးႁေႃႁိပ်ႇယူႇတၢင်းၼႃႈၼႆႉ ယဵၼ်းပဵၼ်တူဝ်သဵင်သုင်ပႅတ်ႈ။ သဵင်သုင် မၢႆထိုင်ဝႃႈ ဢမ်ႇမီးသဵင်ယၵ်းၸမ်ႈ ဢမ်ႇမီးသဵင်ၸမ်ႈၼႃႈ ဢမ်ႇမီးသဵင်ၸမ်ႈၼႃႈ ဢမ်ႇမီးသဵင်ယၵ်းၸမ်ႈ ဢၼ်ၼႆႉႁွင်ႉဝႃႈသဵင်သုင်ၼႃႈ။ ၶေႃရေႃဢိူဝ်ႈ ငေႃႈၶရိူင်ႈ မႆႉဢဵၵ်ႇ ၶရိူင်ႈ၊ ၶရိူင်ႈ။ ဢၼ်ၼႆႉဢွၵ်ႇသဵင်ၸမ်ႈတႂ်ႈ ၵွပ်ႈဝႃႈ ၶေႃၶႂၢႆးၵေႃႈပဵၼ်သဵင်တႅမ်ႇ ရေႃရိူဝ်ႈၵေႃႈပဵၼ်တူဝ်သဵင်တႅမ်ႇၶႃႈၼေႃႈ။ ၶရိူင်ႈ။ တေႃဢိူဝ်ႈ ၼေႃႈ တိူၼ်ႈ၊ တိူၼ်ႈ။ တေႃတဵၵ်းၶႃႈ ပဵၼ်တူဝ်သဵင်ၵၢင်၊ သဵင်ၵၢင်ဢွၵ်ႇသဵင်ယၵ်းၸမ်ႈၼႃႈၼွင်ႉၼႃႈ။ ပေႃဢိူဝ်ႈ ၼေႃႈ ပိူၼ်ႈ၊ မႆႉထူဝ်း ပိူၼ်ႉ၊ ပိူၼ်ႉ ဢွၵ်ႇသဵင်ၸမ်ႈတႂ်ႈၶႃႈၼေႃႈ။ ၽေႃဢိူဝ်ႈ ၼေႃႈ ၽိူၼ်ႈ၊ မႆႉဢဵၵ်ႇ ၽိူၼ်ႉ ၵွပ်ႈဝႃႈပဵၼ်တူဝ်သဵင်တႅမ်ႇၶႃႈ။ လၢႆလႄႈဝႃႈ ဢွၵ်ႇသဵင်ၸမ်ႈတႂ်ႈၼေႃႈ ၽိူၼ်ႉ။ ရေႃဢိူဝ်ႈ ၼေႃႈ ရိူၼ်ႈ ဢွၵ်ႇသဵင်ၸမ်ႈၼႃႈၶႃႈ။ ပေႃဢိူဝ်ႈ ယေႃ ပိူၺ်ႈ၊ မႆႉဢဵၵ်ႇ ပိူၺ်ႇ၊ ပိူၺ်ႇ ဢွၵ်ႇသဵင်ယၵ်းၶႃႈ။ မေႃဢိူဝ်ႈ ယေႃ မိူၺ်ႈ၊ မႆႉဢဵၵ်ႇ မိူၺ်ႉ၊ မိူၺ်ႉၶႃႈၼေႃႈ ဢွၵ်ႇသဵင်ၸမ်ႈတႂ်ႈ ၵွပ်ႈပဵၼ်တူဝ်သဵင်တႅမ်ႇၶႃႈ။ ရေႃဢိူဝ်ႈ ယေႃ ရိူၺ်ႈ၊ မႆႉဢဵၵ်ႇ ရိူၺ်ႉၶႃႈ၊ ရိူၺ်ႉ ဢွၵ်ႇသဵင်ၸမ်ႈတႂ်ႈၶႃႈၼေႃႈ ၵွပ်ႈပဵၼ်တူဝ်သဵင်တႅမ်ႇ သႂ်ႇမႆႉဢဵၵ်ႇ။ ရေႃဢိူဝ်ႈ ယေႃ ရိူၺ်ႈ၊ မႆႉဢဵၵ်ႇ ရိူၺ်ႉ။ ရေႃဢိူဝ်ႈ ဢၼ်ၼႆႉဢမ်ႇသၼ်ႇလိၼ်ႉ ဢၼ်ၼႆႉဢမ်ႇသၼ်ႇလိၼ်ႉ။ လေႃးလိင်း ဢမ်ႇသၼ်ႇလိၼ်ႉ၊ ရေႃရိူဝ်ႈ သၼ်ႇလိၼ်ႉ။ ရိူၺ်ႉၼေႃႈၼွင်ႉၼေႃႈ။ လေႃးလိင်း ပဵၼ်တူဝ်သဵင်တႅမ်ႇ မီးမႆႉဢဵၵ်ႇပႃး ဢွၵ်ႇသဵင်ၸမ်ႈတႂ်ႈၶႃႈ ရိူၺ်ႉ။ ႁေႃၼေႃဢိူဝ်ႈ ယေႃ ၼိူၺ်၊ ၵွပ်ႈမီးႁေႃႁိပ်ႇယူႇတၢင်းၼႃႈတူဝ်သဵင်တႅမ်ႇ ႁဝ်းတေဢွၵ်ႇသဵင်ဝႃႈ ၼိူၺ်၊ သႂ်ႇမႆႉဢဵၵ်ႇ ဢွၵ်ႇသဵင်ဝႃႈ ၼိူၺ်ႇၶႃႈ။ ၼွင်ႉၼွင်ႉၶဝ် တေလႆႈႁဵၼ်းၸၼ်ႉၼိုင်ႈၸၼ်ႉငဝ်ႈ တေႁူႉတီႈပွင်ႇလီၶႃႈၼေႃႈ။ ႁေႃဢူဝ် ႁူဝ်၊ မေႃဢိူဝ်ႈ ငေႃ မိူင်ႈ၊ ႁူဝ်မိူင်ႈ။ သေႃဢီႈ သီ၊ ႁေႃလေႃဢိူဝ်ႈ ငေႃ လိူင်၊ သီလိူင်။ တႃလၢႆး တႃလၢႆး။ မိူင်း ပွင်ႇဝႃႈ ဝၢၼ်ႈမိူင်း။ ရိူင်ႈ ရိူင်ႈဢႃႇရႆႇ ရိူင်ႈဢႃႇရႆႇ ပဵၼ်လွင်ႈဢီႈသင် လိူင်ႈဢီႈသင်။ ၶိူင်ႈ ၶိူင်ႈ ပွင်ႇဝႃႈ เธอเคืองฉันเหรอ เธอเคืองฉันเหรอ မႃးၸႃႉႁင်းၵဝ် မႃးၸၢင်ႈၵဝ်ႁႃႉ။ လိူင် သီလိူင် သီၶဵဝ် သီလႅင်။ ၶေႃရေႃဢိူဝ်ႈ ငေႃ ၶရိူင်ႈ မႆႉဢဵၵ်ႇ ၶရိူင်ႈ။ ၶရိူင်ႈ ၶရိူင်ႈၵႅင်ႈ ၶရိူင်ႈၵႅင်ႈ မၢႆထိုင်ဝႃႈ လၢႆၸိူဝ်ႉလၢႆမဵဝ်း လွင်ႈဢၼ်ပိူၼ်ႈႁွင်ႉယၢင်ႇ ၽိတ်းၽိတ်းၵိူဝ်ၵိူဝ် ပေႃးဝႃႈ ၶရိူင်ႈယူၼ်ႈ ဢိၼ်ႇၸိၼ်ႇၶႃႈၼေႃႈ ဢိၼ်ႇၸိၼ်ႇၶႃႈ။ ၶရိူင်ႈ ၶရိူင်ႈဢႃႇရႆႇ ၶရိူင်ႈၵေႃႈ မိူၼ်ၵၼ် ၵႂၢမ်းတႆးၵေႃႈပဵၼ်ၶိူင်ႈ ၶရိူင်ႈယူၼ်ႈ ပွင်ႇဝႃႈ ၶိူင်ႈၸၢၵ်ႈၶႃႈ။ လိူၼ် လိူၼ်တူဝ်ၼႆႉ ပွင်ႇဝႃႈ လိူၼ်ၼိုင်ႈ လိူၼ်သွင် လိူၼ်သၢမ် လိူၼ်သီႇ။ ငိုၼ်းလိူၼ် ပွင်ႇဝႃႈ ငိုၼ်းလိူၼ်။ ပိူၼ်ႉ ပိူၼ်ႉတူဝ်ၼႆႉ ပွင်ႇဝႃႈ เด็กทำเสื้อเปื้อน ပိူၼ်ႉ မၢႆထိုင်ဝႃႈ မၼ်းၼုၵ်း မၼ်းၵူဝ်ႈ မၼ်းဝူၺ်း သိူဝ်ႈၶူဝ်းႁဝ်းၼုၵ်း မၼ်းၵူဝ်ႈ မၼ်းဝူၺ်း ပိူၼ်ႉၼေႃႈ။ เพื่อนၶႃႈ เพื่อนတူဝ်ၼႆႉ ပွင်ႇဝႃႈ ပဵၼ်တႆးၵေႃႉၵၼ် တႆးၵေႃႉၵၼ် ဢူၺ်းၵေႃႉၵၼ် တႆးၵေႃႉၵၼ် ပဵၼ်ဢူၺ်းၵေႃႉၵၼ်။ ရေႃဢိူဝ်ႈ ၼေႃ ရိူၼ်ႈ ရိူၼ်ႈတူဝ်ၼႆႉ ပွင်ႇဝႃႈ ပဵၼ်ႁိူၼ်းၶႃႈၼေႃႈ။ ႁိူၼ်းတီႈဢၼ်ၸႂ်ႉမႆႉႁဵတ်းၶႃႈ။ ႁိူၼ်းတီႈဢၼ်ၸႂ်ႉမႆႉႁဵတ်းၼႃႇၼွင်ႉၼႃႇ။ ဢၼ်ၶဝ်တႃးၼမ်ႉသီလႅင်လႅင်ၸၢင်ႇၸိုင် ဢၼ်ၼၼ်ႉၶဝ်ႁွင်ႉ เรือน เรือนไทย ပဵၼ်ႁိူၼ်းမႆႉၶႃႈ။ ပေႃးပဵၼ်ၽိရမိတ်ႉ ပဵၼ်မၢၵ်ႇဢုတ်ႇၸိူင်ႉၼႆ ၶဝ်ႁွင်ႉ บ้าน။ เปื่อยၶႃႈၼေႃႈ။ เปื่อย ဢၼ်ၼႆႉ ပွင်ႇဝႃႈ မၼ်းလၢၼ်ႈလီ။ เมื่อย ပွင်ႇဝႃႈ မၼ်း เมื่อย မၼ်းပွင်ႇဝႃႈ ႁိူဝ်ႉၼႃႇ။ เรื่อย တူဝ်ၼႆႉ ပွင်ႇဝႃႈ เรื่อยๆ ပွင်ႇဝႃႈ ပဵၼ်ဢၼ်တိၵ်းတိၵ်းဢႃႉ ပဵၼ်ဢၼ်တိၵ်းတိၵ်းဢႃႉ มาเรื่อยๆ ၵေႃႈ မႃးတိၵ်းတိၵ်းဢႃႉ။ เลื่อย တူဝ်ၼႆႉသမ်ႉ တတ်းၶႃႈ တတ်းၶႃႈ လိူဝ်ႈၶႃႈ။ เหนื่อย เหนื่อย တူဝ်ၼႆႉ ပဵၼ်ဝႃႈ မၼ်းႁိူဝ်ႉ။ หัวเมือง หัวเมือง မိူၼ်ၵၼ်ၶႃႈ မိူၼ်ၵႂၢမ်းတႆး။ สีเหลือง สีเหลือง ၵေႃႈပဵၼ်သီလိူင်ၶႃႈ။ ဢေႃႈၶႃႈ ၼွင်ႉၼွင်ႉၶဝ်ၶႃႈၼေႃႈ ပေႃးဢမ်ႇသိုဝ်ႉပပ်ႉလိၵ်ႈႁဵၼ်း ဢမ်ႇသဵင်ႈငိုၼ်းႁႂ်ႈမူၺ်ႉပေႉ သွၼ်ၾရီးၾရီးၵၼ်ၼႆၼႃႇၼွင်ႉၼႃႇ။